မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း 10 ၶေႃႈ ဢၼ်ႁဵတ်းႁႂ်ႈၵူၼ်းတူဝ်တၢင်းၵမ်ႇၽႃႇ သမ်ႉပေႃးဢွၼ်ၵၼ်တိုၼ်ႇလႄႈ ပၵ်းတႃတူၺ်းယူႇတင်းၼမ်တင်းလၢႆၼႆၶႃႈ။ ၶေႃႈထီႉ 1 ၶႃႈ ဢမေႇရိၵၢၼ်ႇ လႆႈသူင်ႇတပ်ႉသိုၵ်းႁိူဝ်း လွမ်ႉႁွပ်ႈလႄႈ ယိုတ်းဢဝ်ၼမ်ႉမၼ်း ဝေႇၼေႇၸူႇဢေးလႃးၶႃႈ။ ဢၼ်ၼႆႉၵေႃႈ လၢတ်ႈၼႄၶေႃႈဢၢင်ႈႁဵတ်ႇၽူၼ်ဝႃႈ ပိူဝ်ႈတႃႇၽဵဝ်ႈမူၺ်ႉ လွင်ႈတေႃႉယႃႈမဝ်းၵမ်လႄႈ ၸုမ်းၵေႃႇၵၢၼ်ႁၢႆႉ။ လွင်ႈၼႆႉ တႄႇႁဵတ်းမႃး ၸဵမ်မိူဝ်ႈႁူဝ်လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉယဝ်ႉ။ ၶေႃႈထီႉ 2 ၶမ်ႈၶိုၼ်းၾႃႉၽႃႇ တီႈဝဵင်းလူင်ၵႃႇရႃႇၵၢတ်ႉ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ဝၼ်းထီႉ 3 လိူၼ်ထူၼ်ႈ 1 ပီ 2026 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ ဢမေႇရိၵၢၼ်ႇၶႃႈ လႆႈပိုတ်ႇတိုၵ်းတၢင်းၵၢင်ႁၢဝ် 150 တီႈၼႆၶႃႈ။ ႁဵတ်းႁႂ်ႈယႃႉလုၵွႆၵူၼ်ႇပင်း ဢၼ်ႁႄႉၵင်ႈၽေး ပေႃးယဝ်ႉၵေႃႈ တတ်းၾႆး တတ်းဢိၼ်ႇထႃႇၼႅတ်ႉ ပတ်းပိုၼ်ႉတူဝ်ႈဝဵင်းလူင် ၼင်ႇႁိုဝ်တပ်ႉသိုၵ်းၼႂ်းပိုၼ်ႉတီႈ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်းလႄႈ ဢွၵ်ႇၶေႃႈသင်ႇ ပိူဝ်ႈတႃႇပိုတ်ႇတိုၵ်းတေႃႇသူႈၶိုၼ်း။ ၶေႃႈထီႉ 3 ၶဝ်တီႉၺွပ်းၵုမ်းတူဝ်ၽူႈၼမ်း မိူဝ်ႈၽွင်းတီႈၼွၼ်းလပ်းယူႇ။ မိူဝ်ႈၽွင်းၼင်ႇၼၼ်ၼႆႉ ၸွမ်ၸိုင်ႈ မႃႇတူႇရူဝ်ႇ လႄႈၵေႃႈ ပဵၼ်မေးၼၢင်းၶႃႈ ၼွၼ်းဝႆႉယူႇတီႈ တပ်ႉသိုၵ်းၶႃႈၼေႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆႉၵေႃႈ မၼ်းပဵၼ်ဝႆႉ ပဵၼ်တီႈတပ်ႉပၢင်သဝ်းသိုၵ်း ႁဵတ်းၼႆႁေလႄႈ မီးၾၢႆႇႁူမ်ႇလူမ်ႈၶဝ်ၼႆႉ ဢဝ်ႁူမ်ႇလူမ်ႈၼႅၼ်ႈၼႃတႄႉတႄႉဝႃႈဝႃႈ ၸိူင်ႉၼႆၶႃႈဢေႃႈ။ ၶေႃႈထီႉ 4 ၶႃႈ တီႉၺွပ်းၵုမ်းတူဝ်ၸွမ်ၸိုင်ႈလႄႈ မေးၼၢင်း လုၵ်ႉတီႈဝေႇၼေႇၸူႇဢေးလႃးသေ မႃးတီႈဝဵင်းလူင်ၼိဝ်းယွၵ်ႉ မိူင်းဢမေႇရိၵႃး ပိူဝ်ႈႁႂ်ႈၶိုၼ်ႈလုမ်းတႅပ်းတတ်းတြႃး တီႈမႅၼ်ႇႁႅတ်ႉတၼ်ႇ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉ ပဵၼ်ၵူၼ်းၵေႃႇၵၢၼ်ႁၢႆႉလႄႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် ပႃးၸဵမ်လၢင်ႉငိုၼ်း လႄႈၸိူဝ်းၼႆႉၶႃႈ။ ၶေႃႈထီႉ 5 ၸွမ်ၸိုင်ႈဢမေႇရိၵၢၼ်ႇလၢတ်ႈဝႃႈ ဢမေႇရိၵၢၼ်ႇၼၼ်ႉ တေၶဝ်ႈၵုမ်းၵမ်လႄႈ ပွင်ၵၢၼ်မိူင်းဝေႇၼေႇၸူႇဢေးလႃး ၸူဝ်ႈၶၢဝ်း ပိူဝ်ႈတႃႇပႂ်ႉႁႂ်ႈမီးလွင်ႈလွႆးဢၢပ်ႈဢႃႇၼႃႇ ႁႂ်ႈပေႃးမီးလွင်ႈလွတ်ႈၽေး ၼိမ်သဝ်းၼႆၶႃႈ။ ပေႃးယဝ်ႉၵေႃႈ လၢတ်ႈၶေႃႈဢၢင်ႈလွင်ႈတၢင်းဝႃႈ ပိူဝ်ႈတႃႇတေၵႅတ်ႇၵင်ႈၸုမ်းမီးဢႃႇၼႃႇလပ်းသိင်ႇ ဢၼ်တီႈတေၶဝ်ႈမႃးၵဵဝ်ႇၸွမ်းၼႆၶႃႈ။ ၶေႃႈထီႉ 6 ၶႃႈ ၸွမ်ၸိုင်ႈဢမေႇရိၵၢၼ်ႇ ႁၢင်ႈႁႅၼ်းႁႂ်ႈၶွမ်ႇပၼီႇယႂ်ႇဢမေႇရိၵၢၼ်ႇၼႆႉ ၶဝ်ႈပတ်းပူလူမႄး ပိုၼ်ႉတီႈၶူင်းၵၢၼ်ၼမ်ႉမၼ်း ဢၼ်ယႂ်ႇလိူဝ်သေပိူၼ်ႈသုတ်းၼႂ်းလူၵ်ႈၵမ်ႇၽႃႇ လူၺ်ႈလၢတ်ႈၼႄၶေႃႈဢၢင်ႈႁဵတ်ႇၽူၼ်လွင်ႈတၢင်းဝႃႈ ဢဝ်ၶိုၼ်းၶူဝ်းႁႄႈၶူဝ်းတိုၼ်းသၽႃႇဝ တီႈဢၼ်ယၢမ်ႈထုၵ်ႇၺႃးယိုတ်းဢဝ်ၵႂႃႇ။ ၵူၺ်းၵႃႈဝႃႈ တၢင်းၾၢႆႇၽူႈထတ်းသၢင်ၶဝ်တႄႉၵေႃႈ ႁၼ်ဝႃႈ ၼႆႉပဵၼ်လွင်ႈၶႂၢၵ်ႈဢႃႇၼႃႇၸၵ်ႉပၢၼ်မႂ်ႇ။ ၶေႃႈထီႉ 7 ၶႃႈ ၵႅမ်ၸွမ်ၸိုင်ႈ တေႇသီႇ ရူဝ်ႇတရီႇၵဵတ်ႉၶႃႈ ၵေႃႈသႄႉသွမ်းဝႃႈ ပဵၼ်လွင်ႈပူၼ်ႉပႅၼ်ဝၢၼ်ႈမိူင်းၼင်ႇႁၢဝ်ႈႁႅင်း ပေႃးယဝ်ႉၵေႃႈ ႁူၺ်းသူၼ်းၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈဢွၵ်ႇမႃးတေႃႇသူႈ ပိူဝ်ႈတႃႇၵႅတ်ႇၵင်ႈၵုင်ႇသီႇၶႃႇၶွင်ၸိူဝ်ႉၸၢတ်ႈဝၢၼ်ႈမိူင်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈၼႆႉ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၼၢင်းၵေႃႈလႆႈဢွၵ်ႇမႃးလၢတ်ႈဝႃႈ မၼ်းၼၢင်း မီးၽႅၼ်လႄႈ ယိၼ်းလီတီႈတေႁူမ်ႈမိုဝ်းႁဵတ်းသၢင်ႈၸွမ်းဢမေႇရိၵၢၼ်ႇ ႁဵတ်းၼႆၶႃႈဢေႃႈ။ ၶေႃႈထီႉ 8 ၶႃႈ ၸၢဝ်းဝေႇၼေႇၸူႇဢေးလႃး ဢၼ်ပၢႆႈၽေးဝႆႉယူႇတၢင်ႇတီႈတၢင်ႇမိူင်းၼၼ်ႉ လႆႈဢွၼ်ၵၼ်ဢွၵ်ႇမႃးၼႄၾၢင်ႁၢင်ႈလွင်ႈႁူမ်ၸူမ်းၸွမ်း တီႈဢၼ်ၸိူဝ်းၶဝ် လႆႈႁူပ်ႉထူပ်းၺႃးမိူဝ်ႈၵႃႈၵွၼ်ႇပူၼ်ႉမႃးၼႆၶႃႈ။ ၸိူဝ်းၶဝ်ဢွၼ်ၵၼ်ႁၼ်ထိုင်ဝႃႈ ပဵၼ်ၶိင်ႇၶၢဝ်းယၢမ်းသုတ်းသဵင်ႈၸဝ်ႈဢႃႇၼႃႇဢမ်ႇၼၢတ်ႈယဝ်ႉ ဢၼ်ဢမေႇရိၵၢၼ်ႇမႃးတီႉၺွပ်းၵုမ်းတူဝ်ၽူႈၼမ်းၶဝ်ၵႂႃႇၼႆႉ မိူၼ်တင်းဝႃႈမႃးတီႉၺွပ်းၵုမ်းတူဝ်ၸဝ်ႈဢႃႇၼႃႇဢမ်ႇၼၢတ်ႈၵႂႃႇ ႁဵတ်းၸိူင်ႉၼႆလႄႈ ၸိူဝ်းၶဝ်ပဵၼ်ဢၼ်ႁူမ်ၸူမ်းတႄႉတႄႉၼႆသေ ၸိူဝ်းၶဝ်လၢတ်ႈဝႃႈ လႆႈၶၢမ်ႇတၢင်းၸဝ်ႈဢႃႇၼႃႇဢမ်ႇၼၢတ်ႈၼႆႉ ၵုမ်းၵမ်ဝၢၼ်ႈမိူင်းမႃး ၶၢဝ်းတၢင်းဢၼ်ႁူဝ်လၢႆသိပ်းပီၼႆသေလႄႈ မိူဝ်ႈလဵဝ်ၸိူဝ်းၶဝ်ႁၼ်ထိုင်ဝႃႈမၼ်းသုတ်းသဵင်ႈယဝ်ႉၼႆသေ ၸူမ်းသိူဝ်းၼႃႇၼႆၶႃႈ။ ၶေႃႈထီႉ 9 ဝဵင်းလူင်ၵႃႇရႃႇၵၢတ်ႉၼႆႉ မိူၼ်ၼင်ႇမိူင်းႁၢမ်းဝႆႉ ယၢမ်းၽွင်းတေႃႈလဵဝ် တီႈၼႂ်းဝဵင်းလူင်ၼႆႉ ယဵၼ်သီႇသီႇ မိူၼ်ၼင်ႇမိူဝ်ႈၽွင်းတီႈဢၼ်ပိူၼ်ႈလွၵ်ႉတၢဝ်း တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼၼ်ႉယဝ်ႉ။ သႅင်ႇလၢၼ်ႉၵႃႉၼႆႉၵေႃႈ ပိၵ်ႉဝႆႉ ၸွမ်းၵိဝ်ႇၸွမ်းတႃႈၸွမ်းတၢင်းၼႆႉၵေႃႈ ယဵၼ်သီႇသီႇ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ သွၼ်ႈတူဝ်ဝႆႉယူႇတီႈၼႂ်းႁိူၼ်း ၵူဝ်ၵူဝ်ႁႄႁႄႁေ ၵေႃႈယူႇသဝ်း။ ၼႂ်းပိုၼ်ႉတီႈတီႈဝဵင်းလူင်ၼၼ်ႉ ၵူၺ်းလႆႈငိၼ်းသဵင်ႁႄႇလီႇၶွပ်ႉတႃႇ လဵပ်ႈၵႂႃႇလဵပ်ႈမႃး ပၼ်ႇၵႂႃႇပၼ်ႇမႃး ၼေႃႈ။ မိူၼ်ၸိူင်ႉၼင်ႇဝႃႈ ၾူၼ်း လႅင်းၾူၼ်း ဢိၼ်ႇထႃႇၼႅတ်ႉ ႁၢင်ႈႁဵတ်းၼႆၼႆႉ ၸႂ်ႉတိုဝ်းယင်းဢမ်ႇပႆႇလႆႈၼႆၶႃႈဢေႃႈ။ ၶေႃႈထီႉ 10 ဢၼႃႇၵၢတ်ႈမိူဝ်းၼႃႈၼႆႉ တေပဵၼ်ႁိုဝ် ဢၼ်ဝႃႈၼႆႉ ပဵၼ်လွင်ႈတီႈ ၵူၼ်းဝၢၼ်ႈၵူၼ်းမိူင်းၶဝ် မီးၵႂၢမ်းထၢမ်ဝႆႉယူႇ။ ဝေႇၼေႇၸူႇဢေးလႃး ပႃႈတႂ်ႈၵၢၼ်ၵုမ်းၵမ် ၶွင်ဢမေႇရိၵၢၼ်ႇၼၼ်ႉ မၼ်းတေၵႂႃႇတၢင်းလႂ် မၼ်းတေပဵၼ်ႁိုဝ် ၼႆႉၵေႃႈ တေလႆႈဝႃႈပဵၼ်လွင်ႈပဵၼ်ပၢႆးလႅၵ်ႈလၢႆႈလူင် ပွၵ်ႈၵမ်းယႂ်ႇၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်ႇတီႈတၢင်ႇမိူင်းၼႆႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်း ယဝ်ႉၵေႃႈဢွၼ်ၵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် မၢႆၸႂ်ဝႆႉယူႇ ႁင်းၽႂ်ႁင်းမၼ်း ႁဵတ်းၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢင်မိူင်းမၢင်မိူင်းၵေႃႈ ၺႃးလွၵ်ႇငိုတ်ႈဝႆႉၶႃႈၼေႃႈဝႃႈ ဢမ်ႇသင်ႇထုၵ်ႇတေၸၢင်ႈၺႃး ငဝ်းလၢႆးမိူၼ်ၼင်ႇ ဝေႇၼေႇၸူႇဢေးလႃးၼႆႉၼႃႇ ႁဵတ်းၸိူင်ႉၼႆဢေႃႈၶႃႈ။ ဢၼ်ၼႆႉၵေႃႈပဵၼ် 10 ၶေႃႈ ဢၼ်ႁဵတ်းႁႂ်ႈ ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉ ဢွၼ်ၵၼ်တိုၼ်ႇတူဝ်တိုၼ်ႇၸႂ် ပၵ်းတႃပႂ်ႉတူၺ်းၼင်ႇၶိုတ်းၶိုတ်းၸမ်ၸမ်။ ၵမ်းၼႆႉသမ်ႉ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းမိူင်းထမ်ႇမတႃႇ ႁဝ်းသမ်ႉတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈဢီႈသင်လႃႇ ပေႃးဝႃႈၼႆၸိုင် ၼႄႉၼွၼ်းၼႆၶႃႈၼေႃႈ။ ၾၢႆႇၵၢၼ်ငိုၼ်းၼႆၶႃႈဢေႃႈ ၾၢႆႇၵၢၼ်ငိုၼ်းၼႆ မိူၼ်ၼင်ႇဝႃႈ ၶၼ်ငိုၼ်းၼေႃႈ ၶၼ်ၶမ်း ၶၼ်ၼမ်ႉမၼ်း ၶၼ်ငိုၼ်း ငိုၼ်းတီႈပဵၼ်တႅင်ႈၼၼ်ႉၶႃႈၼႃႇ ပယဝ်ႉၵေႃႈ ၶၼ်တွင်း လႄႈ ၸိူဝ်းၼႆႉၶႃႈ မၼ်းၸၢင်ႈမီးလွင်ႈပဵၼ်ပၢႆးလႅၵ်ႈလၢႆႈ ႁဵတ်းၼႆၶႃႈဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ မိူၼ်ၸိူင်ႉဝႃႈ ၶမ်းၼႆႉၶႃႈၼႃႇ မၼ်းၸႂ်ႈလႆႈဝႃႈ သိုဝ်ႉမႃး မီးဝႆႉယဝ်ႉ ၵဵပ်းဝႆႉလႄႈ ဢဝ်ႁဵတ်းသၢႆၶေႃးမုင်းၶူၺ်း ႁွႆႈႁွႆႈတိုဝ်းတိုဝ်း ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ မၼ်းၸၢင်ႈဢဝ်ၵႂႃႇၸႂ်ႉတိုဝ်း ၼႂ်းတွၼ်ႈၶွင်ႁဵတ်းသၢင်ႈၶိူင်ႈၸႂ်ႉၶူဝ်းတိုဝ်း ဢီႇလႅၵ်ႉထရူဝ်ႇၼိၵ်ႉ ထႅၵ်ႉၼူဝ်ႇလူဝ်ႇၵျီႇ ၸိူင်ႉၼႆပႃးထႅင်ႈၼေႃႈ။ ငိုၼ်းၼႆႉၵေႃႈ မိူၼ်ၸိူင်ႉဝႃႈ ငိုၼ်းတီႈပဵၼ်တႅင်ႈ ႁဵတ်းၼႆၼႃႇ ဢၼ်ၼႆႉၵေႃႈမိူၼ်ၵၼ်ၼႆၶႃႈၼေႃႈ။ တွင်းဝႃႈ ႁၢင်ႈဝႃႈ ႁဵတ်းၼႆ မၼ်းၸၢင်ႈဢဝ်ၵႂႃႇၸႂ်ႉတိုဝ်း လွင်ႈၶူင်သၢင်ႈထႅၵ်ႉၼူဝ်ႇလူဝ်ႇၵျီႇ ၸိူဝ်းၼႆႉလႆႈတင်းၼမ်ၼႆၶႃႈဢေႃႈ။ ႁူမ်ႈပႃးထိုင်ၼမ်ႉမၼ်းလိပ်းၶႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ဢူဝ်ႈ ၼမ်ႉမၼ်း ၼမ်ႉမၼ်းဝႃႈ မၼ်းၵဵဝ်ႇႁၢင်ႈႁိုဝ်ယူႇၼႆ ၼႄႉၼွၼ်းၶႃႈၼေႃႈ မၼ်းၵဵဝ်ႇ ၵွပ်ႈပိူဝ်ႈဝႃႈ လူတ်ႉၶိူင်ႈၵေႃႈၵိၼ်ၼမ်ႉမၼ်း ၵႃးၵေႃႈၵိၼ်ၼမ်ႉမၼ်း ႁိူဝ်းမိၼ်ၵေႃႈၵိၼ်ၼမ်ႉမၼ်း လၢႆလၢႆဢၼ်ၶႃႈၼေႃႈ တီႈဢၼ်ၵိၼ်ၼမ်ႉမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၵေႃႈ မႆႈဢူၵ်းမႆႈၸႂ်ဝႃႈ ၶူဝ်းၵုၼ်ႇၼႆႉ လႅပ်ႈတေၶိုၼ်ႈမႃးႁိုဝ် ၼမ်ႉမၼ်းၸၢင်ႈၶိုၼ်ႈႁိုဝ်။ ပေႃးဝႃႈၼမ်ႉမၼ်းၶိုၼ်ႈၵေႃႈ ၼႄႉၼွၼ်းၶႃႈၼေႃႈ ၶူဝ်းၵုၼ်ႇၵႃႉ ၵူႈသမ်ႇသႅၼ်းပိူင် မၼ်းၵေႃႈၸၢင်ႈၶိုၼ်ႈပႃးၸွမ်းမိူၼ်ၵၼ်ယဝ်ႉ။ ယွၼ်ႉဝႃႈ ဢၼ်တေႃႉဢၼ်သူင်ႇလႄႈ ၸိူဝ်းၼႆႉၼႆႉ မၼ်းၵေႃႈသမ်ႉလႆႈၸႂ်ႉၼမ်ႉမၼ်းၼႆၼေႃႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈ Sport Vibe World တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၼေႃႈ ၽိူမ်ႉထႅမ်မႃးလႆႈၶႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းလႄႈ ၸိူဝ်းၼႆႉၵေႃႈ ထၢမ်မႃးလႆႈ ၶႂ်ႈၽိူမ်ႉထႅမ်ၶေႃႈမုၼ်းၸိူဝ်းၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။